ၶလိပ်ႉၼႆႉၵေႃႈ ၶႃႈတေမႃးသွၼ် တတ်းတေႃႇႁုပ်ႈၽၢပ်ႈ ဢၼ်ပဵၼ်သီႇၽႅၼ်ႇၸိူင်ႉၼႆၶႃႈၼႃႇ။ ဢၼ်ပဵၼ်သီႇၽႅၼ်ႇ တဵမ်လင်ၸိူင်ႉၼႆၶႃႈ။ သမ်ႇလပ်ႉၼႂ်းထူဝ်းရသပ်း ငၢႆႈငၢႆႈၶႃႈၼႃႇ။ ၼႆႉၶႃႈၼႃႇ သမ်ႇလပ်ႉသီႇၽႅၼ်ႇၸိူင်ႉၼႆ။ ၵေႃႈၼႆ ႁဝ်းမႃးတူၺ်းလၢႆးႁဵတ်းမၼ်းၶႃႈ။ သင်ၸိူဝ်ႉဝႃႈ တႄႉၵေႃႈ ၶဝ်ၶႂ်ႈႁဵတ်းၶႃႈၼႃႇ ၼႂ်းတတ်းတေႃႇႁုပ်ႈၽၢပ်ႈသီႇၽႅၼ်ႇ လၢႆးငၢႆႈ ႁူၵ်းၽႅၼ်ႇၵေႃႈလႆႈၶႃႈ တဵမ်ၶႅၼ်ၵေႃႈလႆႈၶႃႈ တဵမ်လင်ၵေႃႈလႆႈ။ ၵူတ်းၶဝ်ႈတီႈတူဝ်ဢႅပ်ႉၼႆႉၶႃႈၼႃႇ ၵႂႃႇတၢဝ်းလူတ်ႇတီႈဢႅပ်ႉၼႆႉ ၼႂ်း ပလေးသတူဝ်း ၶႃႈ တၢဝ်းလူတ်ႇဢႅပ်ႉၼႆႉၶႃႈၼႃႇ ၸိုဝ်ႈၵေႃႈပဵၼ်ၼႆႉၶႃႈၼႃႇ။ ပေႃးႁဝ်းတၢဝ်းလူတ်ႇမႃးယဝ်ႉၼႆ ပေႃးၶဝ်ႈၼႂ်း ပလေးသတူဝ်း ၼႆႉၶႃႈ ၶဝ်ႈၼႂ်း ပလေးသတူဝ်း ဢူၺ်း ၼႂ်း ပလေးသတူဝ်း ၼႆႉၶႃႈၼႃႇ ၼႆႉၶႃႈၼႃႇ ၶဵၼ်ၶမ်းဝႃႈ PHOTO ၼႆၵေႃႈ မၼ်းမႃးယဝ်ႉၶႃႈ။ ၵေႃႈယႃႇပေလိုမ်းတွင်းတူဝ်လိၵ်ႈတၢင်းလင်ၸွမ်းၶႃႈၼႃႇ။ ၶႃႈ သုၼ်ႇၶႃႈၼႃႇ ၶႃႈလူတ်ႇမႃးယဝ်ႉ။ ၵေႃႈၼႆ ႁဝ်းၶဝ်ႈၵႂႃႇၼႂ်းဢႅပ်ႉတူဝ်ၼႆႉၶႃႈၼႃႇ။ ၼႆႉၶႃႈ ၶႃႈယင်းႁဵတ်းဝႆႉယူႇၼႃႇ။ လဵဝ်ၶႃႈ ၶိုၼ်းမီးတႄႇမႂ်ႇမႂ်ႇၶႃႈၼႃႇ။ ၵမ်းၼႆႉ ႁဝ်းၶဝ်ႈမႃးဢႅပ်ႉမႂ်ႇမႂ်ႇၼႆ ႁဝ်းၶဝ်ႈမႃးတီႈတူဝ်ၼႆႉၶႃႈ တူဝ်ၼႆႉၶႃႈၼႃႇ ဢၼ်ပဵၼ်ႁၢင်ႈၵႂႃႇၼႆႉၶႃႈၼႃႇ။ ၶဝ်ႈမႃးတႄႇၶဝ်ႈၵႂႃႇ ယဝ်ႉၶိုၼ်းမႃး ၶဝ်ႈမႃးတီႈတူဝ်ၼႆႉၶိုၼ်းၶႃႈ။ တူဝ်ၼမ်ၼမ်ၼႆႉၶႃႈၼႃႇ ပဵၼ်လွၵ်းပဵၼ်လွၵ်းၼႆႉၶႃႈၼႃႇ။ ယဝ်ႉတႄႇၶဝ်ႈၵႂႃႇၶႃႈ။ မၼ်းတေမႃး တေႃႈလဵဝ်ၶႃႈ တင်ႈဝႆႉ 2 2 ၶႃႈၼႃႇ တေပဵၼ်သီႇ။ ဢၼ်ၼႆႉ ႁဝ်းတင်ႈဝႆႉႁူၵ်းၵေႃႈလႆႈ။ ႁဝ်းမႃးႁႃႁုပ်ႈၽၢပ်ႈၵၼ်ၼႆၶႃႈ။ ဢၼ်တဵၵ်းပဵၼ်ႁုပ်ႈၽၢပ်ႈၼႆႉၶႃႈၼႃႇ။ ႁုပ်ႈၽၢပ်ႈတီႈၶႃႈတေတတ်းတေႃႇၼႆႉ ၼႆႉၶိုၼ်းပဵၼ်ႁုပ်ႈၽၢပ်ႈတူဝ်ၼႆႉ ႁၢင်ႈတဵမ်လင် ၸိူင်ႉၼႆ မၼ်းတေမႃးဝႆႉ ၶႅပ်းႁၢင်ႈႁဝ်းဝႆႉၼႆလႄႈၵေႃႈ ႁဝ်းႁႃၼႂ်းၼၼ်ႉၶႃႈၼႃႇၼေႃႈ။ ႁဝ်းၵေႃႈတဵၵ်းၵႂႃႇ ဢၼ်တီႈႁဝ်းလူတ်ႇဝႆႉ ၶႃႈတေတတ်းတေႃႇတဵမ်လင်ၶႃႈၼႃႇ။ ငၢၼ်းတဵမ်လင်ၵေႃႈ လဵဝ်ၵွၼ်ႇ ႁဝ်းႁႃၽၢပ်ႈမၼ်းၵွၼ်ႇ။ ၽၢပ်ႈၵေႃႈ ၶႃႈဢမ်ႇပေႃးသူႈလူတ်ႇဝႆႉၶႃႈၼေႃႈ။ ၼႂ်းထူဝ်းရသပ်းၼႆႉ တေဢမ်ႇပေႃးသူႈလူတ်ႇဝႆႉ မၼ်းတဵမ် ပေႃးတဵမ်မႃးသမ်ႉ ၶီႈၶၢၼ်ႉၼႆၶႃႈၼႃႇ ၶီႈၶၢၼ်ႉလူပ်းမၼ်းၼႃႇ။ ၼႆႉၵေႃႈ သူမ်မုတ်ႉဝႃႈ ဢၼ်ၼႆႉၶႃႈလႄႈၼေႃႈ ဢၼ်ၼႆႉၼႆႉ 2 2 ၶႃႈၼႃႇ တေပဵၼ်သီႇ ဢၼ်ၼႆႉ ဢမ်ႇၶႅမ်ႉ ဢဝ်လူပ်းဢွၵ်ႇၶိုၼ်း။ ဢၢႆႈ ၶူဝ်းသၼႃး ၵေႃႈလူပ်းဢွၵ်ႇၶိုၼ်း ၶိုၼ်းတဵၵ်းမႂ်ႇ ႁႃၽၢပ်ႈမႂ်ႇ။